မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈမီးပေႃႈထဝ်ႈၵေႃႉၼိုင်ႈၶႃႈ ၵိၼ်ယႃႈႁိပ်းမိုဝ်းၵႂႃႇ ယွၼ်ႉပိူဝ်ႈဝႃႈထွမ်ႇၵႂၢမ်း AI ၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပေႃႈထဝ်ႈၵေႃႉၼိုင်ႈၶႃႈၼေႃႈ မီးဝႆႉယူႇတီႈဝဵင်းဝႃႇၵႃႇယႃႇမႃႉၼႆဢေႃႈ မိူင်းၵျႃႇပၢၼ်ႇၼၼ်ႉၶႃႈၼႃႇၼႆ။ ပေႃႈထဝ်ႈၼႆႉ ဢႃႇယုလႆႈ 70 ပီၶႃႈ ၵေႃႈၵိၼ်မႅၼ်ႈယႃႈႁိပ်းမိုဝ်းႁိပ်းမီးၵွင်ႉ ဝၢႆးလင်သေ ထွမ်ႇ AI AI လၢတ်ႈဝႃႈ ႁိပ်းဢၼ်ၼႆႉၵိၼ်လႆႈဢေႃႈ ႁိပ်းၼႆႉဢမ်ႇမီးၵွင်ႉၼႆၶႃႈဝႃႈ။ ၽိူဝ်ႇဝႃႈၵိၼ်ယဝ်ႉၼႆၵေႃႈ ဢဝ်ဢမ်ႇယူႇလီ ႁၢဝ်ႈႁႅင်းထိုင်တီႈလႆႈၵႂႃႇႁူင်းယႃ ႁဵတ်းၸိူင်ႉၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉၶႃႈ လႆႈၵႂႃႇတီႈၼႂ်းလွႆၼႂ်းပႃႇၼေႃႈ ၵႂႃႇႁႃႁိပ်းပႃႇမႃးၵိၼ် ႁဵတ်းၸိူင်ႉၼႆၼႃႇ။ ႁိပ်းဢၼ်တီႈႁႃမႃးၼႆႉသမ်ႉၼႆ မၼ်းမီးၽၢင်ႁၢင်ႈမိူၼ်ၸိူင်ႉၼင်ႇဝႃႈပဵၼ်ႁိပ်းႁွမ် ႁိပ်းတီႈဢၼ်ပိူၼ်ႈၵိၼ်လႆႈ ႁဵတ်းၼႆၼႃႇ။ ၽိူဝ်ႇဝႃႈမႃးထိုင်တီႈႁေႃတီႈႁိူၼ်းယဝ်ႉၼႆၵေႃႈ မႃးထတ်းတူၺ်းၵေႃႈ ႁၼ်ထိုင်ဝႃႈ ႁိပ်းဢၼ်ၼႆႉၼႆႉ မၼ်းလႆႈပဵၼ်ႁိပ်းၵိၼ်ၼႃႇ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ ဢမ်ႇလႆႈၵႂႃႇထၢမ်တူၺ်းၽူႈလူင်ႉလႅၼ်ႇၶဝ် ႁဵတ်းၼႆၼႃႇ။ ၶဝ်ၼႆႉၵေႃႈ ၸင်ႇလႆႈထၢႆႇၶႅပ်းႁၢင်ႈ ႁႅဝ်ၵေႃႈသူင်ႇၼႄ AI ႁႂ်ႈ AI ၸွႆႈတူၺ်းပၼ်ဢိတ်းလူးဝႃႈ ႁိပ်းၼႆႉၸွင်ႇၵိၼ်လႆႈ ႁဵတ်းၸိူင်ႉၼႆၼႃႇ။ ယွၼ်ႉပိူဝ်ႈဝႃႈ ၶဝ်ၵေႃႈႁၼ်ဝႃႈ ႁိပ်းၼႆႉမၼ်းမိူၼ်ႁိပ်းႁွမ်ဢႃႈ ဝူၼ်ႉဝႃႈၵိၼ်လႆႈယူႇ ၵူၺ်းၼႃႇ ၶဝ်ၵေႃႈဢမ်ႇမၼ်ႈၸႂ်မိူၼ်ၵၼ်ၼႃႇ ၶဝ်ၵေႃႈသတိယူႇမိူၼ်ၵၼ် ၵေႃႈထၢမ် AI ၵမ်းၼႆႉ AI ၼႆႉၵေႃႈ တူၺ်းတူၺ်းတူၺ်း ႁႅဝ်ၵေႃႈလၢတ်ႈဝႃႈ ႁိပ်းၼႆႉမၼ်းပဵၼ်ႁိပ်းႁွမ် ဢမ်ႇၼၼ်ၵေႃႈ ႁိပ်းၼၢင်းလူမ်း ပဵၼ်ႁိပ်းတီႈၵိၼ်လႆႈဢေႃႈ ၼႆဝႃႈ။ ၵမ်းၼႆႉ ၽူႈၸၢႆးၵေႃႉၼၼ်ႉၵေႃႈ ယုမ်ႇတႄႉသေ ၵေႃႈမႃးႁုင်ၵိၼ် မႃးႁဵတ်းပဵၼ်ၽၵ်း ႁႅဝ်ၵေႃႈၵိၼ်ၼၼ်ႉၼႃႇ။ ၽိူဝ်ႇဝႃႈၵိၼ်လႆႈမွၵ်ႈ 30 မိၼိတ်ႉၵႃႈၼၼ်ႉၼႆၵေႃႈ ဢဝ်တွင်ႉၶူၼ်ႉၶႂ်ႈႁၢၵ်ႈၼင် ႁၢဝ်ႈႁၢဝ်ႈႁႅင်းႁႅင်း ႁႅဝ်ၵေႃႈထိုင်တီႈလႆႈႁၢမ်သူင်ႇၵႂႃႇႁူင်းယႃၵမ်းလဵဝ်ၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ႁိပ်းၼႅတ်ႈယူတ်းယႃၵၢမ်ႇလီၶႃႈၼႃႇ။ ဢၼ်ၼႆႉ ၽႅဝ်ႁူင်းယႃဝႆး ႁႅဝ်ၵေႃႈယူတ်းယႃလႆႈၶိုတ်းတၼ်းၶၢဝ်းယၢမ်းသေ ၽူႈၸၢႆးၵေႃႉၼႆႉၵေႃႈ လွတ်ႈၽေးၵႂႃႇ ႁဵတ်းၼႆၶႃႈ။ တၢင်းၾၢႆႇမေႃယႃၶဝ် ထတ်းတူၺ်းႁႄၵေႃႈ လႆႈႁူႉၼၼ်ႉၶႃႈၼႃႇၼေႃႈ ဝႃႈႁိပ်းဢၼ်ၼႆႉၼႆႉ ပဵၼ်ႁိပ်းတီႈဢၼ်မီးၵွင်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းႁွင်ႈၵၢၼ်ၾၢႆႇပၢႆးယူႇလီၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ၵၢၼ်ၸႂ်ႉ AI ဢၼ်ဝႃႈၼႆႉၼႆႉၵေႃႈ မၼ်းၵေႃႈဢမ်ႇယုမ်ႇလႆႈႁူဝ်ပၢၵ်ႇတဵမ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁၼ်မႅၼ်ႈၺႃးႁိပ်းပႃႇၼႆၼၼ်ႉတႄႉၵေႃႈ ႁႂ်ႈပီႈၼွင်ႉၶႃႈ ႁဵတ်းသၢင်ႈၼင်ႇသီႇၶေႃႈၼႆႉၼႆၼေႃႈ။ ၼိုင်ႈ ယႃႇပေၵဵပ်း ယႃႇပေၵိၼ် ယႃႇပေၶၢႆ ယဝ်ႉၵေႃႈ ယႃႇပေသူင်ႇမွပ်ႈႁိပ်းပႃႇၼႆႉ ၵႂႃႇပၼ်ၽႂ်ၼၼ်ႉၶႃႈၼႃႇၼေႃႈ တီႈႁဝ်းၶႃႈဢမ်ႇယိုၼ်ယၼ်လႆႈႁူဝ်ပၢၵ်ႇတဵမ်ၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ပေႃးဝႃႈမႃးတူၺ်း AI ၼႆႉ မၼ်းၵေႃႈၵတ်ႉၶႅၼ်ႇၼႃႇၶႃႈၼေႃႈ။ ၵူၺ်းၵႃႈဝႃႈ မၢင်မဵဝ်းမၢင်မဵဝ်းၼႆႉ မၼ်းၵေႃႈဢမ်ႇထတ်းသၢင် မၼ်းၵေႃႈဢမ်ႇလၢတ်ႈလႆႈၶေႃႈမုၼ်းဢၼ်ထုၵ်ႇမႅၼ်ႈတင်းမူတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ ၵူၼ်းတီႈဢၼ်လႆႈၸႂ်ၸႂ်တိုဝ်း AI ၶဝ်ၼႆႉၵေႃႈ ႁႂ်ႈလႆႈၾၢင်ႉသတိၼႆဢေႃႈ။ ဢၼ်ၵဵဝ်ႇလူၺ်ႈလွင်ႈႁိပ်းၼႆႉၶႃႈၼႃႇ ၶႃႈၶႂ်ႈယွၼ်းပၼ်ၾၢင်ႉပီႈၼွင်ႉႁဝ်းၶႃႈဢိတ်းၼိုင်ႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆတီႈလၢႆလၢႆမိူင်းၼႆႉ ပိူၼ်ႈၵေႃႈဢွၼ်ၵၼ်မႃးတိုၵ်းသူၼ်းၵၼ်ၼေႃႈဝႃႈ ပိူၼ်ႈဝႃႈႁႂ်ႈငိူင်ႉလွင်ႈၵိၼ်ႁိပ်းပႃႇႁိပ်းထိူၼ်ႇၼႆၶႃႈဝႃႈ။ ႁဵတ်းသင်ၼႆ မၼ်းမီးလွင်ႈလီမႆႈၸႂ်ႁႅင်းၼႃႇၼၼ်ႉၶႃႈၼႃႇ။ ပေႃးဝႃႈဢမ်ႇလႆႈထတ်းတူၺ်းလီလီ ယိုၼ်ယၼ်ႁႅဝ်ၵေႃႈၼႆ ဢမ်ႇသင်ထုၵ်ႇ မၼ်းၵေႃႈသမ်ႉၸၢင်ႈပဵၼ်ၽေးၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၵႃႈၼႆႉၼႆၼေႃႈ။ ၵမ်းၼႆႉၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼႃႇ။ မႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈ။ ၽႂ်လႂ်တီႈမီးၵႂၢမ်းထၢမ်လႄႈၸိူင်ႉၼႆၶႃႈၼႃႇ ၵေႃႈတွင်ႈထၢမ်မႃးလႆႈယူႇၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇၶႃႈၼႆၶႃႈၼေႃႈ။ ထွမ်ႇယဝ်ႉၵေႃႈ ၶေႃးၶူမ်တႄႉယဝ်ႉၶႃႈ ၸႂ်ႈယဝ်ႉၶႃႈဢေႃႈ။ ဢၼ်ၸဝ်ႈၸၢင်း ဢမ်ႇႁၼ်မႄႈၶၢဝ်းတၢင်းႁိုင် 20 ပီပၢႆၼၼ်ႉၶႃႈၼႃႇ ဢလူဝ်ႇလီငိၼ်းဢဵတ်းလူၼႃႇၼႆၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၵေႃႈ မီးၼႃႈႁိူၼ်းတီႈဢုၼ်ႇၸႂ် မၢင်ၵေႃႉၵေႃႈ ၼႃႈႁိူၼ်းဢမ်ႇဢုၼ်ႇၸႂ်ၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈ။ မႂ်ႇသုင်ၶႃႈ။ ၶၢဝ်ႇသၢႆမွၵ်ႇႁွမ် ၸိုဝ်ႈႁွင်ႉဝႃႈ သၢႆမွၵ်ႇႁွမ်ၼႆၶႃႈၼေႃႈ။ မီးပီႈၼွင်ႉႁဝ်းၶႃႈ တီႈတၵ်ႉၸိုဝ်ႈၶႃႈၽိတ်းၼႆၶႃႈၼႃႇ။ ၶႃႈလူဝ်ႇၵႆႉၵႆႉလၢတ်ႈၸိုဝ်ႈၶႃႈၵူႈဝၼ်းၼႃႇၼေႃႈ။ ၸိုဝ်ႈၶႃႈႁွင်ႉဝႃႈ သၢႆမွၵ်ႇႁွမ်ၶႃႈၼႆၼေႃႈ။ ပီႈႁဝ်းၶႃႈ ၽိူမ်ႉထႅမ်ၶေႃႈမုၼ်းမႃး ဝၢၼ်ႈႁုင်ႈ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးဢွင်ႇႁဝ်း တႅမ်ႈမႃး ပွတ်းတွၼ်ႈလႂ်ၶႃႈ ဢမ်ႇပႆႇႁၼ်ၶၢဝ်ႇ။ ဢေႃႈ ပွတ်းတွၼ်ႈလႂ် ဢၼ်တီႈဢၼ်သိုၵ်းထႆးၶဝ်ထႅမ်ႁႅင်းၼၼ်ႉၶႃႈ ပဵၼ်တၢင်းပွတ်းတွၼ်ႈလႅၼ်လိၼ်ၶႃႈ တီႈၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ မႃးထႅင်ႈၶႃႈ ၸွႆႈလၢတ်ႈပၼ်ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈဢိတ်းၼိုင်ႈၶႃႈ။ လႅၼ်လိၼ်ဢၼ်ဝႃႈၼၼ်ႉ ပဵၼ်တီႈလႂ်တၢင်းလႂ်ၼႆၼေႃႈ။ ဢေႃႈ မိူဝ်ႈဝႃးၼႆႉၶႃႈ ဢမ်ႇလႆႈလၢတ်ႈပႃးႁႃႉ။ ဢေႃႈ ၼႆႉၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼႃႇ။ ပဵၼ်လႅၼ်လိၼ်တၢင်းပွတ်းတွၼ်ႈ ၸႄႈတွၼ်ႈတၢၵ်ႇၼႆၶႃႈၼေႃႈ။ တၢင်းပွတ်းတွၼ်ႈၼၼ်ႉၼႆ မိူဝ်ႈလဵဝ်ၼႆႉၼႆ ပိူၼ်ႈၵေႃႈမီးလွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းၸၢပ်ႇႁႅၼ်ႇ ၸုမ်းယွၵ်ႇလႅၼ်ၵူၺ်းဢမ်ႇၵႃးၼႆ ၶွင်ႇသီႇသိုၵ်းမၢၼ်ႈလႄႈတင်း သိုၵ်းယၢင်း KNU ၶဝ်ၼႆႉၵေႃႈ ပဵၼ်ပၢင်တိုၵ်းၵၼ်ပႃးၼႆၶႃႈ။ ဢေႃႈ ငဝ်းလၢႆးတၢင်းပွတ်းတွၼ်ႈၼၼ်ႉ ပဵၼ်ဝႆႉႁဵတ်းၸိူင်ႉၼၼ်ယဝ်ႉၼႆၶႃႈ။ မိူဝ်ႈလဵဝ် ၵူၼ်းလၵ်ႉၼႆႉ ၼမ်ၼႃႇၼေႃႈ ၼႆၼေႃႈ။ ၸႂ်ႈယဝ်ႉၶႃႈ ဢလူဝ်း လီၵူဝ်လီၵၢၵ်ႇတႄႉတႄႉၼႆၶႃႈၼႃႇ ပီႈၼွင်ႉၶႃႈ။ ၵူၼ်းလၵ်ႉၼႆႉ လၵ်ႉ ၸၵႃႉလၵ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်လၵ်ႉငိုၼ်း လၵ်ႉတွင်း လၵ်ႉၶေႃႈမုၼ်းဝႃႈ လၵ်ႉၶူဝ်းၶွင်ဝႃႈ သင်ဝႃႈၸိူင်ႉၼႆၼႆၶႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈလၵ်ႉ ပိူၼ်ႈပဵၼ်ၵူၼ်းလၵ်ႉၼၼ်ႉ ပဵၼ်လွင်ႈၶွင်ပိူၼ်ႈၶႃႈၼေႃႈ။ ပေႃးႁဝ်းဢမ်ႇလၵ်ႉၵေႃႈ ပေႃးယဝ်ႉၼႆၶႃႈၼႃႇ။ လႄႈ ၵူၼ်းႁဝ်းၶႃႈၼႆႉ ၽူႈလႂ်ၽႂ်ႁဵတ်းသင်ၼႆၵေႃႈ ႁူႉတူဝ်ၸဝ်ႈၵဝ်ႇလီလိူဝ်သေပိူၼ်ႈၼႆၶႃႈၼေႃႈ။ ၽူႈလႂ်ၽႂ်ႁဵတ်းဢီႈသင်ၼႆၵေႃႈ မၼ်းတေလႆႈၶၢမ်ႇတႃမၼ်းႁင်းၵူၺ်းၶဝ်ၵူၺ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်လၵ်ႉဢဝ်ၶူဝ်းၶွင်ပိူၼ်ႈၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းဢဝ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂၢမ်းသွၼ်ၶႃႈၼႃႇ။ ပေႃးဝႃႈပိူၼ်ႈဢမ်ႇၵျိူၵ်ႈၵေႃႈ ႁဝ်းဢမ်ႇၵျိူၵ်ႈၶႃႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ႁဝ်းၼေႃႈ ပိူၼ်ႈမႃးလၵ်ႉၵႂႃႇ ၸွင်ႇႁဝ်းၵျိူၵ်ႈ၊ ပေႃးႁဝ်းဢမ်ႇၵျိူၵ်ႈ ပိူၼ်ႈၵေႃႈဢမ်ႇၵျိူၵ်ႈ ႁဵတ်းၼႆၼေႃႈ။ ဢဝ်ၶေႃႈၵႂၢမ်းဢၼ်ၼႆႉမႃးသႂ်ႇၸႂ်ၼႆ မၼ်းၵေႃႈႁူႉတႅၵ်ႇလႅင်းလီၼႃႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ငိုၼ်းတွင်း ၶူဝ်းၶွင် ၵူႈသမ်ႇသႅၼ်းပိူင် ပႃးၸဵမ်လွင်ႈၶေႃႈမုၼ်းၼႆ မၢင်မဵဝ်းမၢင်မဵဝ်းၼႆႉ တႃႇပိူၼ်ႈတေလႆႈမႃးလႄႈ ၸိူင်ႉၼႆၼႆႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ လႆႈၸႂ်ႉၶိင်ႇၶၢဝ်းယၢမ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းမၢင်ၵေႃႉသမ်ႉ ယူႇမလွၵ်ႇမလၢႆသေ လၵ်ႉဢဝ်ၶူဝ်းပိူၼ်ႈၵႂႃႇဝႃႈ ႁၢင်ႈဝႃႈႁဵတ်းၼႆ ဢၼ်ၼႆႉၵေႃႈ သွၼ်ဝႃႈပဵၼ်ၵူၼ်းလၵ်ႉ ႁဵတ်းၼႆၶႃႈၼေႃႈ။ ၵေႃႈၼၼ်ႉယဝ်ႉၶႃႈ မၼ်းပဵၼ်လွင်ႈတီႈ လိူဝ်သေဝႃႈ ၽိတ်းသိၼ်ၽိတ်းထမ်းယဝ်ႉၵူၺ်းဢမ်ႇၵႃးၼႆ ပေႃးဝႃႈဢဝ်တၢင်းၽိတ်းၵၼ်တႄႉၼႆ မၼ်းၼႆၵေႃႈ ၽိတ်းပၵ်းပိူင်မၢႆမီႈပႃး ႁဵတ်းၸိူင်ႉၼႆၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉၶႃႈၼႃႇ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈလႆႈမႆႈၸႂ်လွင်ႈ လၵ်ႉငိုၼ်းလၵ်ႉတွင်း လၵ်ႉၶူဝ်းၶွင် လၵ်ႉငိုၼ်းၶမ်း ၸိူင်ႉၼႆၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ လွင်ႈလၵ်ႉၶေႃႈမုၼ်းၵၼ်လႄႈ ၸိူင်ႉၼႆၵေႃႈ သမ်ႉမီးမႃးၼႆၶႃႈၼေႃႈ။ ၵၢၼ်လၵ်ႉဢဝ်ၶေႃႈမုၼ်း ဝႃႈႁၢင်ႈဝႃႈႁဵတ်းၼႆၵေႃႈ သွၼ်ဝႃႈပဵၼ်ၵၢၼ်လၵ်ႉယဝ်ႉၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ သပ်းသိၼ်တၢင်းပၺ်ႇၺႃႇၼႆၶႃႈၼႃႇ။ တၢင်းထႆးၶဝ်တေႁွင်ႉဝႃႈၸိူင်ႉၼႆ။ ပေႃးဝႃႈပဵၼ်ၵႂၢမ်းတႆးႁဝ်းတႄႉၵေႃႈ လွင်ႈၶူဝ်းပူၺ်တၢင်းပၢႆးပိင်ႇၺႃႇ တေလႆႈဝႃႈၸိူင်ႉၼႆယူႇၼေႃႈ။ ၶူဝ်းပူၺ်ပၢႆးပိင်ႇၺႃႇႁဵတ်းၼႆ ၵွပ်ႈပိူဝ်ႈဝႃႈ လွင်ႈဝူၼ်ႉ လွင်ႈတႅမ်ႈမၢင်မဵဝ်းမဵဝ်းၼႆႉ ၵူၼ်းတီႈဢၼ်ပိူၼ်ႈတႅမ်ႈဢွၵ်ႇမႃးၼႆႉ ပိူၼ်ႈလႆႈၸႂ်ႉၶၢဝ်းယၢမ်းပဵၼ်လၢႆလိူၼ်လၢႆပီၶႃႈၼႃႇ။ မၢင်ၵေႃႉမၢင်ၵူၼ်းၼႆႉ ႁဵတ်းၼႆၶႃႈၼေႃႈ။ မိူၼ်ၼင်ႇမၢင်ၵေႃႉတီႈပိူၼ်ႈဝူၼ်ႉၶူင်သၢင်ႈ တေႁဵတ်းဢီႈသင်ႁဵတ်းမဵဝ်းမဵဝ်းၼႆ ပိူၼ်ႈလႆႈဢဝ်ၶၢဝ်းယၢမ်းၶူၼ်ႉၶႂႃႉဢၢၼ်ႇႁူဝ်ပီမၼ်းၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ဢူဝ်ႈ ၵူၼ်းမၢင်ၵေႃႉၼႆႉ ဢမ်ႇလႆႈၶူၼ်ႉၶႂႃႉဢီႈသင် ယူႇယူႇၵေႃႈ လၵ်ႉဢဝ်ၶူဝ်းဢၼ်ပိူၼ်ႈၶူၼ်ႉၶႂႃႉၼၼ်ႉၵႂႃႇ ႁဵတ်းၼႆၵေႃႈမီး ႁဵတ်းၼႆၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ပေႃးဝႃႈပဵၼ်တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆတႄႉၵေႃႈ ပိူၼ်ႈဝႆႉၼၵ်းၼႃႇၶႃႈၼေႃႈ ၼႂ်းတွၼ်ႈၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းတႄႉဢေႃႈၶႃႈ တီႈမႃးပိုၼ်ၽၢဝ်ႇၼႆၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ တီႈပၼ်ႁႅင်းတီႈၶွင်ႉၶႃႈ သၢႆမွၵ်ႇႁွမ် ၶွင်ႉတႄႉ ဢၼ်ၼႆႉပဵၼ်ၶွင်ႉတႄႉၶႃႈၼႃႇ ပီႈၼွင်ႉၶႃႈ ပၼ်ႁႅင်းၶႃႈ တီႈၼႆႈၼႆႉ ပဵၼ်ဢၼ်ပၼ်ႁႅင်းၶႃႈ ၵမ်းသိုဝ်ႈယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ၶႂ်ႈပဵၼ် ပီႈႁဝ်းၶႃႈ ၵေႃႉၼိုင်ႈတႅမ်ႈမႃး ၶႂ်ႈပဵၼ်ၶီႈၶႃႈၶႄႇလႄႈ ဢမ်ႇၶႂ်ႈပဵၼ် ဢေႃႈ ဢမ်ႇၶႂ်ႈႁႂ်ႈမိူင်းဢမေႇရိၵၼ်ႇၶဝ်ၶဝ်ႈမႃး ဢေႃႈ ပၼ်တၢင်းႁၼ်ထိုင်မႃး ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၵေႃႈတႅမ်ႈမႃးလႆႈၶႃႈၼေႃႈ ၵႂၢမ်းၼႂ်းဢူၵ်းၼႂ်းၸႂ် ၶွင်ၽႂ်ၶွင်မၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢုပ်ႇဢူဝ်းၵၼ်လႆႈယူႇ ဝႃႈၼႆၶႃႈ။ ဢေႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႄႇလႄႈဢမေႇရိၵၼ်ႇၼႆႉၶႃႈၼႃႇ ႁဝ်းတူၺ်းၼႂ်းၶၢဝ်ႇၼႂ်းငၢဝ်းၼႆႉ ဢမ်ႇၸႂ်ႈၶႃႈ။ ပိူၼ်ႈၵေႃႈမိူၼ်ႁၢင်ႈထဵင်ၵၼ်ၵႂႃႇထဵင်ၵၼ်မႃး ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ႁဵတ်းၼႆ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈဢမ်ႇပၼ်တိူဝ်ႉၼႃႇ ဢၼ်ၼႆႉလီဢၢမ်းၼႃႇၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵေႃႈတေဝူၼ်ႉဝႃႈ ဢူဝ်း ၵူၼ်းမိူင်းၶႄႇ တႃႇတေၵႂႃႇမိူင်းဢမေႇရိၵႃးတႄႉ ယၢပ်ႇယဝ်ႉယူႇၼေႃႈ မီးလွင်ႈယၢပ်ႇလၢႆမဵဝ်းယူႇၼႆ။ ဢၼ်တႄႉမၼ်းၼႆႉ ၸွမ်းၼင်ႇတီႈၶႃႈႁၼ်ၶႃႈၵႂႃႇၼေႃႈ ပီႈၼွင်ႉၶႄႇၶဝ်ၼႆႉ ပိူၼ်ႈဢမ်ႇလႆႈတိူဝ်ႉၶိုၵ်ႉသင် ပီႈၼွင်ႉ ပိူၼ်ႈယူႇလီၵိၼ်ဝၢၼ်ၶႃႈ ပိူၼ်ႈၸႅၵ်ႇၽႄၶႃႈၼေႃႈ တွၼ်ႈလႂ်တွၼ်ႈၼၼ်ႉ တွၼ်ႈၵၢၼ်မိူင်းၵေႃႈၵၢၼ်မိူင်း တွၼ်ႈၵူၼ်းမိူင်းၵေႃႈၵူၼ်းမိူင်း ႁဵတ်းၼႆၼႆႉ မိူင်းၼႆႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၽႂ်လႂ်ၽိတ်းၼႆ ပိူၼ်ႈၵေႃႈဝႃႈၵေႃႉၼၼ်ႉၵူၺ်း ပိူၼ်ႈဢမ်ႇၸႂ်ႈလႆႈဝႃႈ လၢမ်းၶဝ်ႈၸူး ပေႃႈမႄႈပီႈၼွင်ႉ ၸိူဝ်ႉႁိုဝ်ငိူၼ်ႈၶိူဝ်းဝႃႈသင်ဝႃႈ ႁဵတ်းၼႆ ပိူၼ်ႈၵေႃႈဢမ်ႇပဵၼ်ၼႆၶႃႈၼေႃႈ။ ႁဵတ်းလႄႈ တီႈမိူင်းၼႆႉၼႆႉၶႃႈၼႃႇ ပေႃးဝႃႈပိူၼ်ႈ လႃႇၵၼ်ၶႃႈၼေႃႈ ပိူၼ်ႈလႃႇၵၼ် ပိူၼ်ႈထဵင်ၵၼ်ၼႆၵေႃႈ ပေႃးထၢမ်ဝႃႈ လွင်ႈလႃႇၵၼ်ထဵင်ၵၼ် ၸွင်ႇမီးႁႃႉ မၼ်းၵေႃႈမီးၼၼ်ႉလႄႈၶႃႈၼေႃႈ။ တႄႇဝႃႈ ပိူၼ်ႈလႃႇၵၼ်ထဵင်ၵၼ်ၼႆႉ ပိူၼ်ႈမီးႁဵတ်ႇမီးၽူၼ်ၶႃႈၼႃႇ။ ပေႃးဝႃႈပိူၼ်ႈလႃႇၵၼ်ထဵင်ၵၼ်လွင်ႈၵၢၼ်ၼႆၵေႃႈ ပဵၼ်လွင်ႈၵၢၼ်ၵူၺ်းၼႆၶႃႈၼေႃႈ ပိူၼ်ႈတေဢမ်ႇလၢမ်းထိုင်လွင်ႈသုၼ်ႇတူဝ်။ ပေႃးယဝ်ႉလွင်ႈၵၢၼ်ၼေႃႈၵေႃႈယဝ်ႉဢႃႇ ပိူၼ်ႈၵေႃႈၶိုၼ်းယိပ်းမိုဝ်းၵၼ်လၢတ်ႈတေႃႇၵၼ်ၼႆ ပဵၼ်ႁဵတ်းၼႆယဝ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။